ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ ၼိုင်ႈ ၽိတ်းလႄႈ ဢူႈသႃႇ ၽိတ်းလႄႈ ၵႃႇတမ်း ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၵူဝ်ၸၢင်ႈပဵၼ်ၼၼ်ႉလႆႈ။ တမ်းမႃးပေႃးၼိပ်ႉပၢၼ်ႇ သဝႆႇသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်းမႃးပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႃႈတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ယဝ်ႉ ထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁႃႈ သႃႇသၼႃႇ သပ်ႉပၺ်ႇၺုၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ ပီလၢႆသင်ႇၶ ၸုရသၵ်ႉၵရႃႇၸႃႇ ဝႃႈလႆႈ 1388 တူဝ်။ လိူၼ်ၸဵတ်းလႅမ်မႃး ဝႃႈလႆႈယူႇ 1 ၶမ်ႈ။ ပီၶရိတ်ႉ ဝၼ်းထီႉ 2 လိူၼ်မေႇ လိူၼ် 5 ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၽႃႇဝၼႃႇ ဢၢၼ်ႇယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်ႇ ဝၢၼ်ႈလွမ်း ဢိူင်ႇမိူင်းလမ်း ၼၵွၼ်းမိူင်းၸဵင်းတုင် ၼႆႉၵေႃႈပဵၼ်တွၼ်ႈၵၢၼ် တီႈႁဝ်းတေလႆႈမႃးဝၼ်းယၢႆး ထမ်ႇမ ပိူဝ်ႈၵၢၼ်ပတိပတ်ႉ ၵေႃႈပဵၼ်ဝေႇလႃႇ ၼႃႇလီႇ 6 မူင်းပၢႆၶမ်ႈ တေႃႇထိုင်ဝေႇလႃႇ 8 မူင်း ၵေႃႈပဵၼ်ဝေႇလႃႇ 2 ၸူဝ်ႈမူင်း 2 ၼႃႇလီႇၼႆႉ ႁဝ်းၵေႃႈတေလႆႈ ယၢင်ႈတၢင်းၶဝ်ႈၸူးၽႃႇၼိပ်ႉပၢၼ်ႇ ယဝ်ႉၵေႃႈ ၶတ်းၸႂ်ပိတ်ႉ ဢပႃႇယၽုမ်ႇတင်းသီႇ ဢၼ်ၼႆႉလႆႈဝႃႈ မၼ်းပဵၼ်ႁူဝ်ၸႂ်လၵ်း ၵွပ်ႈပိူဝ်ႈႁဝ်းၸရိူၼ်း ႁဝ်းဝႃႈၸရိူၼ်းပၺ်ႇၺႃႇ ၵွပ်ႈပိူဝ်ႈ ဢပႃႇယၽုမ်ႇတင်းသီႇၼႆႉ မၼ်းပဵၼ် မိူင်းတီႈ ပိူၼ်ႈႁွင်ႉဝႃႈ မိူင်းတုၵ်ႉၵတိၼႃႇ ပဵၼ်မိူင်းတုၵ်ႉၶ။ ဢဝ်တင်ႈတႄႇသတ်း တိရိတ်ႉသၢၼ်ႇ ၽဵတ်ႇ ဢသုရၵၢႆ ယဝ်ႉၵေႃႈ ၼႃႇရၢႆးၼႆႉ မၼ်းပဵၼ်မိူင်းတုၵ်ႉၶ ဢဝ်ပဵၼ်တုၵ်ႉၵတိၽုမ်ႇ။ ဢၼ်ၼႆႉ ႁဝ်းလူဝ်ႇၶတ်းၸႂ်လႄႈ တီႈၶိုၼ်ႈမၼ်းလႆႈ ႁဝ်းၸင်ႇတေဢမ်ႇသုမ်းၼၼ်ႉၼႃႇ။ ၵိူတ်ႇမႃးၸၢတ်ႈၼႆႉ ၼီႈၵဝ်ႇ တီႈမၼ်းမီးဝႆႉယဝ်ႉ ၼႆၵေႃႈ ႁဝ်းၵေႃႈသႂ်ႇႁႂ်ႈမၼ်းတႅၼ်း တႅၼ်းႁႂ်ႈမၼ်းသဵင်ႈသဵင်ႈ။ ၼီႈမႂ်ႇ တီႈဢၼ်ယင်းပႆႇမီးတိူဝ်ႉၼၼ်ႉၵေႃႈ ယႃႇပေၶတ်းၸႂ် ႁႂ်ႈထိုင်မၼ်းမီး ၼင်ႇႁိုဝ်လႄႈ မၼ်းပေႃးတေလႆႈဢလၢင်းၼၼ်ႉ ၼင်ႇႁိုဝ်လႄႈ သမ်ႉၶိုၼ်းတေလႆႈငမ်းမႅၼ်ႈၼၼ်ႉ ၵေႃႈႁဝ်းလူဝ်ႇ မီးတီႈႁဝ်းၶတ်းၸႂ် မီးတီႈႁဝ်းႁဵတ်းႁႃဢဝ် ၼႂ်းၸၢတ်ႈၼႆႉ ၼႂ်းပၸ်ႉၸုပၼ်ႇ ဢၼ်တီႈမၼ်းမီးတႄႉပဵၼ်တႄႉယူႇမိူဝ်ႈလဵဝ် ၸိူင်ႉတီႈၵိုင်ႇတၢၼ်ဝႃႈ ပဵၼ်ၵူၼ်း ၸလၢတ်ႇ ပဵၼ်ၼၵ်ႉၽႅတ်ႈၸလၢတ်ႇ လူၺ်ႈပၺ်ႇၺႃႇၼၼ်ႉၼႃႇ ၸလၢတ်ႇလူၺ်ႈလွင်ႈတၢင်း တီႈႁႂ်ႈမၼ်းမီးတႄႉၵႂၢမ်းၸရိူၼ်းရုင်ႈရိူင်ႇ ပႆတၢင်းၼႃႈ။ ၼႃႇ ပေႃးၸၼၼ်ႉ တင်ႈတႄႇႁဝ်းၼင်ႈလပ်းတႃပႆဢဝ်ၵေႃႈ ပွင်ႇဝႃႈႁဝ်းႁဵတ်းၵၢၼ်ၸရိူၼ်းၼၼ်ႉၼႃႇ ႁဵတ်းၵၢၼ်ၶိုၼ်ႈယႂ်ႇ။ ၸင်ႇဝႃႈ ၵမ်မၼ်းဝႃႈၼၼ်ႉ မၼ်းပဵၼ်ၵၢၼ် ၵမ်မၼ်းဝႃႈ ၵမ်မၼႆႉ ပဵၼ်ႁွင်ႉဝႃႈပဵၼ်ၵၢၼ် ၵၢၼ်တႃႇတေ ပိုတ်ႇၽတူၼိပ်ႉပၢၼ်ႇ ၼႆႉႁွင်ႉပဵၼ်ၵၢၼ်ဝိပသ်သၼႃႇ ဢေႃႈ မၼ်းပဵၼ်ၵၢၼ်ၼႃႇ။ တႄႇဝႃႈ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ် ၼင်ႈလပ်းတႃၼႆႉၵေႃႈ မၼ်းၸႂ်ႈဝႃႈ မၼ်းၸႂ်ႈၵၢၼ်ၼႆႉၼႃႇ မၼ်းပဵၼ်ၵၢၼ် ပဵၼ်ၵၢၼ်တီႈ ဝႃႈတႄႉၵေႃႈ မၼ်းလႆႈႁိူဝ်ႈလႆႈမွႆႈ ဢမ်ႇလႆႈၸႂ်ႉဝႃႈၸႂ်ႉႁႅင်း ၵူၺ်းၵႃႈ ၸႂ်ႉႁႅင်းၸႂ်ပဵၼ်ဢၼ်ယႂ်ႇ ၸႂ်ႉႁႅင်းၸႂ်ၼၼ်ႉပဵၼ်ပိူင်လူင်မၼ်း မၼ်းလႆႈၸႂ်ႉႁႅင်းတူဝ် ၵူၺ်းၵႃႈ ၸႂ်ႉႁႅင်းၸႂ် ဢမ်ႇလႆႈတၢၵ်ႇလႅတ်ႇတၢၵ်ႇၽွၼ် ဢမ်ႇလႆႈပႆႁူႉပႆလၢတ်ႈပႆၸႃ ဢမ်ႇလူဝ်ႇလႆႈဝႅၵ်ႈတႂ်ႈဝႅၵ်ႈၼိူဝ်ၼႆႉ ဢၼ်လႂ်တီႈမၼ်းပေႃႇမႃးၼၼ်ႉၼႆႉၵေႃႈ ႁဝ်းၵေႃႈတူၺ်းတီႈဢၼ်ၸႂ်ႈ တီႈဢၼ်မၼ်းမီးယူႇပဵၼ်ယူႇ ၸင်ႇဝႃႈ ဢွၼ်တၢင်းတႄႉၵေႃႈ ဢမ်ႇၸၢင်ႈႁဵတ်းသင်တိူဝ်ႉၵေႃႈ ႁႂ်ႈႁဝ်းတူၺ်းဝူၼ်ႉ ဢဵၼ်ၸႃးတူၺ်းတီႈၼႂ်းတူဝ် တီႈဢၼ်မၼ်းပဵၼ်ယူႇမီးယူႇမိူဝ်ႈလဵဝ် တီႈဢၼ်မၼ်းတိတ်းၸပ်းၵပ်းႁဝ်းလႄႈ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ပေႃးႁႂ်ႈႁူႉတီႈပွင်ႇမၼ်းဝႃႈ ဢမ်ႇၸၢင်ႈတူၺ်းသင်ၵေႃႈ တူၺ်းတီႈတူဝ်ၼႆႉ ႁႂ်ႈႁၼ်ၼႂ်းတူဝ်ၼႆႉ ႁၼ်တီႈဢၼ်မၼ်းမီးတူဝ်ဢႃႈ တူၺ်းတူဝ် ႁႂ်ႈႁၼ်တီႈတူဝ် ႁၼ်တီႈဢၼ်မၼ်းမီးတူဝ် တူၺ်းပႆတူၺ်းမႃး တူဝ်ႁဝ်းဢၼ်ဝႃႈၼၼ်ႉ ၸွင်ႇမၼ်းပဵၼ်တူဝ်ႁဝ်းတႄႉ ၸွင်ႇမၼ်းပဵၼ်ၶွင်ႁဝ်းတႄႉၼၼ်ႉ တီႈဢဝ်တႃၼိူဝ်ႉတူၺ်းၼႆႉၵေႃႈ ၵႄႈလႆႈယူႇ၊ တီႈဢဝ်တႃၼႂ်းတူၺ်းၼႆႉၵေႃႈ ႁူႉလႆႈယူႇ။ ပိူဝ်ႈဝႃႈ တူၺ်းပႆတူၺ်းမႃး သမ်ႉမီးသင်တႄႉ ဢမ်ႇၸႂ်ႈၶွင်ႁဝ်းတႄႉ ဢမ်ႇၸၢင်ႈပႆဢုပ်ႇပိူင်ႇလႆႈတႄႉ။ တႄႇဝႃႈ တူၺ်းတူဝ် တီႈဢၼ်ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢီႈသင်ၵေႃႈ မၼ်းပိူင်ႇမႃး ၵူႈမိူဝ်ႈၵူႈဝၼ်း လွင်ႈမႃးယူႇတိၵ်းတိၵ်း လႅမ်ႈမႃးယူႇတိၵ်းတိၵ်း ၼၼ်ႉၼႃႇ ပိူၼ်ႈႁွင်ႉဝႃႈ လွင်ႈဝႃႈ လႅမ်ႈဝႃႈ မၼ်းထွႆပွၵ်ႈၶိုၼ်ႈတၢင်းလင်တိၵ်းတိၵ်း ၼၼ်ႉၼႃႇ မၼ်းၸမ်မႃးလွႆးလွႆး ၸမ်လွၼ်ႉ ၸမ်ၵူၼ်ႈ ၸမ်ပင်းမႃးလွႆးလွႆး မိူၼ်ႁိူၼ်းတီႈဢၼ်ႁဝ်းၸႂ်ႉမႃး ၶၢဝ်းယၢမ်းႁိုင်ယဝ်ႉၵေႃႈ မူတ်ႉပူၵ်းမွင်ႈမႅင်းၵေႃႈ မၼ်းသႂ်ႇၵိၼ်တၢင်းၼႂ်းမၼ်းသဵင်ႈသဵင်ႈ မၼ်းတေၵူၺ်ႈ တေၵူၼ်ႈ တေလူႉ တေပင်း မိူဝ်ႈၼႆႉၵၼ်ၼႃႇ။ ပေႃးတေဢဝ်တႃၼိူဝ်ႉတူၺ်းၵေႃႈ မၼ်းၵေႃႈယင်းမိူၼ်ၵဝ်ႇ။ ဢႃႇယုဢသၢၵ်ႈႁဝ်းၼမ်မႃးလႄႈ မၼ်းတေၼုမ်ႇမႃးၵေႃႈ သမ်ႉၸႂ်ႈ။ ဢသၢၵ်ႈႁဝ်းၼမ် ထဝ်ႈၵႄႇမႃးယဝ်ႉၼႆ သမ်ႉ ယေႃးၵႃႇတၢင်းပဵၼ်ၼႆႉ သမ်ႉတေႁၢႆပႆၵေႃႈ သမ်ႉၸႂ်ႈ။ ယူႇႁိုင်မႃးၵေႃႈ တုၵ်ႉၶၼမ်ၵၼ်ၼႃႇ။ တုၵ်ႉၶလွင်ႈထဝ်ႈ တုၵ်ႉၶလွင်ႈပဵၼ် တုၵ်ႉၶလွင်ႈတၢႆၼၼ်ႉၼႃႇ မၼ်းပူၼ်ႉလႆႈ။ ပေႃးၸၼၼ်ၼႆႉ မၼ်းၵေႃႈတေပဵၼ်ၸိူင်ႉၼႆယူႇတိၵ်းတိၵ်းၼႆႉၼႃႇ။ ပေႃးႁဝ်းဢမ်ႇႁႃဝိထီ ဢမ်ႇႁႃလွၵ်းလၢႆး တႃႇတေပူၼ်ႉမၼ်းၼၼ်ႉၵေႃႈ မၼ်းၵေႃႈတေလႆႈၶၢမ်ႇၸိူင်ႉၼႆ။ ပေႃးဝႃႈ တႃႇတေပူၼ်ႉမၼ်းၼႆႉ မၼ်းသူတေလႆႈႁႃတီႈလႂ်၊ သမ်ႉၶိုၼ်းတေႁႃတီႈမၼ်းၶိုၼ်းၵူၺ်းဢႃႈ၊ တေပႆႁႃတီႈလႂ်၊ ႁႃတီႈဢၼ်မၼ်းပဵၼ်ယူႇမိူဝ်ႈလဵဝ်ၼၼ်ႉ မၼ်းမီးတီႈၼႂ်းမၼ်းၼႃႇ။ မၼ်းမီးတီႈတူဝ်မၼ်းၼၼ်ႉၼႃႇ။ တႄႇဝႃႈ တူၺ်းတူဝ် တူဝ်ၼႆႉၵေႃႈ ဢမ်ႇမၼ်ႈၵိုမ်း ဢမ်ႇမၼ်ႈတဵင်ႈ ဢမ်ႇမိူၼ်ၵဝ်ႇၼႃႇ။ ၶဝ်ႈမႃးၵူႈမိူဝ်ႈၵူႈဝၼ်း ဢမ်ႇမိူၼ်ၵဝ်ႇ ဢမ်ႇၸၢင်ႈပႆဢုပ်ႇပိူင်ႇလႆႈ။ ဢမ်ႇၶႂ်ႈထဝ်ႈၵေႃႈ တေလႆႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈ တေလႆႈပဵၼ်၊ ဢမ်ႇၶႂ်ႈတၢႆၼႆၵေႃႈ မၼ်းၵေႃႈတေလႆႈတၢႆၼႆ။ ၸင်ႇဝႃႈ မႃးဝူၼ်ႉၸဵၼ်းၸႃးတူၺ်းလီလီ ၼႂ်းတူဝ်ႁဝ်းၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းတေပႆဢုပ်ႇပိူင်ႇလႆႈၼႆ။ ၵမ်ႇၸဵပ်း ၵမ်ႇမႆႈ ၵမ်ႇၶႆႈ ၵမ်ႇၼၢဝ် ၵမ်ႇၵွၼ်ႇ ၵမ်ႇၶိုၼ်ႈ၊ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ ပႆၵေႃႈယၢပ်ႇ။ ဢၼ်ၼႆႉ မၼ်းပေႃးမွၵ်ႇၼႄလွင်ႈတၢင်း တီႈဝႃႈ ဢမ်ႇၸႂ်ႈၶွင်ႁဝ်းတႄႉ တူဝ်ႁဝ်း ဢၼ်ဝႃႈၼၼ်ႉၵေႃႈ ပေႃးႁဝ်းဢဝ်တႃၼႂ်းတူၺ်းပႆၼႆၵေႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတေႃႇ ၶႂ်ႈၶၢႆႉတီႈလႂ်ၵေႃႈၶၢႆႉ ၶႂ်ႈပႆတီႈလႂ်ၵေႃႈပႆ ၶႂ်ႈၸဵပ်းတီႈလႂ်ၵေႃႈၸဵပ်းပႆ ၵႃႈဝႃႈၵႃႈပဵၼ် မိူၼ်ၼင်ႇဢၼ်ႁဝ်းၶႂ်ႈႁႂ်ႈမၼ်းပဵၼ်လႆႈ။ ႁၼ်ၼႂ်းမၼ်းၼႆႉ ႁၼ်ၸိူင်ႉၼၼ် ႁၼ်ၼႂ်းဢၼ်တီႈမၼ်းတူဝ် တီႈမၼ်းၸဵပ်းၵႅၼ်ႇတူင်ႉတေႃႇ ၼဵတ်းသၢၼ်ႇသၼ်ႇဝႆ ၶွမ်ႈတႆႈယူႇၼႆႉ ၼႆႉႁဝ်းႁၼ်ၼႂ်းမၼ်း ႁၼ်တီႈဢၼ်မၼ်းမီးမၼ်းတႄႉ မီးတူဝ်မၼ်းတႄႉ ဢၼ်မီးတူဝ်မၼ်းတႄႉၼႆႉ ႁၼ်ၸိူင်ႉလႂ်။ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉၼႆႉ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆၵေႃႈ ႁဝ်းလူဝ်ႇၸီႉမၼ်းလႆႈ သင်မၼ်းလႆႈ လူဝ်ႇဢုပ်ႇပိူင်ႇမၼ်းလႆႈ ႁႂ်ႈမၼ်းမိူၼ်ၸႂ်မိူၼ်ၶေႃးႁဝ်းၵူႈၸိူဝ်ႉၵူႈဢၼ်ၼႆႉ ၵွပ်ႈပိူဝ်ႈမၼ်းမိူၼ်လႆႈပဵၼ်လႆႈၼႆလႄႈ ၸင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတႃႇၼႆႉ ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈတီႈၼိုင်ႈ။ ဢၼ်ၼႆႉ တင်ႈတႄႇႁဝ်း ၼပ်ႉၼိုင်ႈ တင်ႈတႄႇႁဝ်း ၼပ်ႉၼိုင်ႈမၼ်းၼႆႉၵေႃႈ ႁဝ်းၵေႃႈ ႁူႉႁၼ်ၵမ်းလဵဝ် ၵမ်းလဵဝ် ဝႃႈမၼ်းပဵၼ်ထမ်း မၼ်းပဵၼ်ထမ်း မၼ်းပဵၼ်ၵၢၼ်ထမ်းၼၼ်ႉ မၼ်းပဵၼ်ၵၢၼ်တီႈႁဝ်းပတိပတ်ႉထမ်းၼၼ်ႉ ပဵၼ်ၵၢၼ်မၼ်းၵမ်းလဵဝ်။ ၵမ်းၼႆႉ မိူဝ်ႈမၼ်းပႆႇၸဵပ်း မိူဝ်ႈမၼ်းပႆႇႁၼ်တုၵ်ႉၶ ၸႂ်ဢၼ်ဝႃႈၼၼ်ႉၵေႃႈ မၼ်းတေၸဵၼ်ၸႃး ပိဝ်ပႆ ၵူႈတီႈၵူႈတၢင်း ၵမ်းၵေႃႈ ၸဵၼ်ၸႃးပိဝ်ပႆတၢင်းလင်ၼႆႉ ၵမ်းၵေႃႈယဝ်ႉၵေႃႈ ၸဵၼ်ၸႃးပိဝ်ပႆတၢင်းၼႃႈ ၵမ်းၵေႃႈယဝ်ႉၵေႃႈ တဵတ်ႈ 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 ယဵၼ်ယဵၼ်သီသီဝႆႉ ဢမ်ႇႁၼ်သင် ဢမ်ႇဝူၼ်ႉသင်သေၼႆႉ ၵေႃႈ လူဝ်ႇႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ။ ႁဝ်းတေပႆပင်ၶပ်ႉ တေပႆသင်ႇပႆၸီႉလႄႈ ႁႂ်ႈမၼ်းမိူၼ်ၸႂ်မိူၼ်ၶေႃးႁဝ်း ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်လႆႈ။ ၵူၺ်းၵႃႈ မၼ်းပဵၼ်လႆႈၵေႃႈ ႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇၵၼ်ၼၼ်ႉ။ ဢေႃႈ မိူဝ်ႈလဵဝ်ၼႆႉ ၸႂ်တိုၵ်ႉၸဵၼ်ၸႃးတၢင်းလင်ယူႇ မၼ်းၵေႃႈဢမ်ႇပိူင်ႈ မိူၼ်ၶွၼ်ႈတၢႆပႆလႅဝ်ႉဢႃႈ တၢင်းလင်ၵေႃႈမၼ်းယဝ်ႉ မၼ်းသုတ်းသဵင်ႈယဝ်ႉ ဢမ်ႇၸၢင်ႈဢဝ်ၶိုၼ်းလႆႈဢႃႈ တၢင်းလင်ၼၼ်ႉ။ ႁဝ်းၵေႃႈ ၵွပ်ႈပိူဝ်ႈဢၼ်တီႈဝႃႈမႃးၼႆႉ မၼ်းပဵၼ်ဢၼ်တႄႉ မၼ်းသမ်ႉပဵၼ်ၸိူင်ႉၼၼ်တႄႉ။ ပေႃးႁဝ်းမႃးၶတ်းၸႂ်တူၺ်း မႃးၽိၸႃရၼႃ ၸဵၼ်ၸႃးတူၺ်းလီလီၼႆႉ တၢင်းလင်ဢၼ်ဝႃႈၼၼ်ႉ မိူဝ်ႈဝႃးလႄႈသင် ပၢတ်ႇပူၼ်ႉမႃးလႄႈသင် လိူၼ်ပူၼ်ႉမႃးလႄႈသင် ပီပူၼ်ႉမႃးလႄႈသင် ဢမ်ႇၸၢင်ႈႁႂ်ႈမၼ်းပွၵ်ႈမႃးမိူၼ်ၶိုၼ်းၵဝ်ႇလႆႈ။ ပေႃးၸိူင်ႉၼၼ် ၸင်ႇဝႃႈ ပေႃးႁဝ်း ဢုမ်ႇဝူၼ်ႉတၢင်းလင်တိၵ်းတိၵ်းၼႆၵေႃႈ မၼ်းမိူၼ်ၶွၼ်ႈတီႈမၼ်းတၢႆပႆယဝ်ႉ ဢမ်ႇဢဝ်ၶိုၼ်းလႆႈ။ ၸင်ႇဝႃႈ ထမ်ႇမတႃႇၶွင်ၸႂ်ၼႆႉ မၼ်းဝူၼ်ႉၸဵၼ်ၸႃးတၢင်းလင်ၼႆၵေႃႈ မၼ်းသမ်ႉဝူၼ်ႉၸဵၼ်ၸႃးတၢင်းၼႃႈ။ တၢင်းၼႃႈဝႃႈၼၼ်ၵေႃႈ ဢမ်ႇမီးၽႂ်တေႁူႉလႆႈ မၼ်းတေပဵၼ်သင်မႃး ဢူဝ်ႈႁူဝ်ႈ တေပဵၼ်သင် ႁိုဝ်မႃးတေပဵၼ်သင် ပၢတ်ႇၼႃႈမႃးတေပဵၼ်သင် လိူၼ်ၼႃႈမႃးတေပဵၼ်သင် ပီၼႃႈမႃးသမ်ႉတေပဵၼ်သင် ၵေႃႈဢမ်ႇႁူႉလႆႈ။ ပေႃးၸိူင်ႉၼၼ် တၢင်းၼႃႈၼၼ်ႉၵေႃႈ မိူၼ်ၵူၼ်းတီႈၼွၼ်းလပ်းယူႇ ပေႃးဝႃႈမိုၼ်းတႃမႃးၵေႃႈ မၼ်းဢမ်ႇမီးသင်တႄႉ ႁၢႆပႆသဵင်ႈသဵင်ႈ။ ဢၼ်ႁဝ်းဝူၼ်ႉၸဵၼ်ၸႃးတၢင်းၼႃႈၼၼ်ႉၵေႃႈ မၼ်းၵေႃႈမိူၼ်ၵူၼ်းတိုၵ်ႉၼွၼ်းလပ်းယူႇ။ တီႈဢၼ်ႁဝ်းၼင်ႈလပ်းတႃႁႃယူႇၼႆႉၵေႃႈ သမ်ႉႁၼ်၊ ဢၼ်မၼ်းႁၼ်ယူႇၼႆႉၵေႃႈ သမ်ႉၸဵၼ်ႇၸႃႇတူၺ်းၼႆႉ။ ၼႆႉၵေႃႈ မၼ်းပိူင်ႈမိူၼ်ၵူၼ်းတိုၵ်ႉ ပိူၼ်ႈႁွင်ႉဝႃႈ မိူၼ်ၵူၼ်းတႃမွတ်ႇဢႃႈ၊ မိူၼ်ၵူၼ်းမွတ်ႇ ႁႃယူႇၵေႃႈ သမ်ႉႁၼ်၊ ႁၼ်ယူႇၵေႃႈ သမ်ႉမွတ်ႇ၊ ၸဵၼ်ႇၸႃႇၸွမ်းၼၼ်ႉ။ မၼ်းၵေႃႈပဵၼ်ဢဝိၸ်ႉၸႃႇၼၼ်ႉၼႃႇ၊ ထမ်းမီးၵေႃႈဢမ်ႇႁၼ်၊ ထမ်းၸႂ်ႈၼႆႉၵေႃႈဢမ်ႇႁူႉ။ ႁွင်ႉဝႃႈ ဢဝိၸ်ႉၸႃႇ၊ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ ၵမ်းၼႆႉ ၸႂ်ဢၼ်ဝႃႈၼႆႉၵေႃႈ မၼ်းၵေႃႈပႆတိၵ်းတိၵ်းဢႃႈ၊ ပႆတၢင်းၼႃႈပွင်တၢင်းလင် ဢဝ်မႃးလေႃးလႄးသုၼ်သၢၼ်ၵၼ်ၼႆလႄႈ ပႆဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ။ ၸင်ႇဝႃႈ ပေႃးဝႃႈမၼ်းပႆႇၸႅပ်း ဢၼ်ဝႃႈၼၼ်ႉ ၸႂ်ဢၼ်မၼ်းၽွင်ႈၽွင်ႈပိဝ်ပိဝ် ဝူၼ်ႉပႆတၢင်းၼႆႉတၢင်းၼၼ်ႉၼႆႉ မၼ်းၼမ်ၼႃႇ။ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆ ၸႂ်ၼႆႉ ၸင်ႇဝႃႈ တူၺ်းၸႂ်ႁႂ်ႈႁၼ်ၼႂ်းၸႂ်ၼႃႇ။ မိူဝ်ႈလဵဝ်တီႈႁဝ်းဝႃႈၼႆႉ ႁဝ်းတူၺ်းၸႂ် တူၺ်းၵႂႃႇႁႂ်ႈႁၼ်ၼႂ်းၸႂ်၊ ႁၼ်ၼႂ်းၸႂ်ဢၼ်ဝႃႈၼၼ်ႉ ႁၼ်တီႈဢၼ်မၼ်းဝူၼ်ႉပႆ ၸဵၼ်ႇၸႃႇပႆတၢင်းလင် ၸဵၼ်ႇၸႃႇပႆတၢင်းၼႃႈ ပေႃးယဝ်ႉၵေႃႈ ဢမ်ႇဝူၼ်ႉ ၸဵၼ်ႇၸႃႇသမ်ႉ တႄႉၼႆႉ ႁဝ်းႁၼ်ၼႂ်းမၼ်း ႁၼ်တီႈမၼ်းမီးဝႃႈ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆ ၸႂ်ၼႆႉ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းၸႂ်ႈၶွင်ႁဝ်းၼၼ်ႉၼႃႇ ၵွပ်ႈဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ ဢၼ်တီႈဝႃႈ မၼ်းမီးၸႂ်ၼႆႉ ပဵၼ်သင်ၼႆႉ ၸႂ်ၼႆႉၵေႃႈ ၸႂ်ႈၶွင်ႁဝ်းၼႃႇ။ ၵႂၢမ်းပႃႇလိႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ၼႆႉၵေႃႈ ၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတႃႇ။ ၸင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ ၵမ်းၼႆႉ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း။ ၵမ်းၼႆႉ ပေႃးႁဝ်းၼင်ႈပႆယဝ်ႉ ႁိုင်မႃးယဝ်ႉၼႆၵေႃႈ ၸဵပ်းၼႆႉ မၼ်းတေၵိူတ်ႇၶိုၼ်ႈမႃး။ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ ႁၼ်တူင်ႉ ႁၼ်တွတ်ႇ ႁၼ်ၼဵတ်း ႁၼ်သၼ်ႇ သၼ်ႇဝႆ ၶွၼ်ႈတႆႇ မႆႈၵတ်း ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းၸိုမ်းယွတ်ႇယွတ်ႇ ၵိူတ်ႇၵိူတ်ႇလပ်းလပ်း ၼၼ်ႉ မၼ်းတေႁၼ်မႃး။ ၵေႃႈဝႃႈ ႁႂ်ႈတူၺ်းၸဵပ်း ယဝ်ႉၵေႃႈ ႁႂ်ႈႁၼ်ၸဵပ်း။ ႁၼ်ဝႃႈ ၸဵပ်းၼႆႉ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုၵ်ႉ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ တေမီးပဵၼ်ဝႃႈ။ ၸဵပ်းဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈဝႃႈ တေမီးပဵၼ်လၵ်း။ မၼ်းၵိူတ်ႇယဝ်ႉတပ်း ၵိူတ်ႇယဝ်ႉတပ်း၊ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၼ်ႇ ၵမ်းသၼ်ႇ ၵမ်းဝႆ။ တႄႉဝႃႈ မၼ်းမီးဢၼ်ၼိုင်ႈဢၼ်လဵဝ်၊ ဢမ်ႇၸႂ်ႈဝႃႈ မၼ်းတေမီးပဵၼ်ဝႃႈပဵၼ်လၵ်းၵေႃႈ ဢမ်ႇၸႂ်ႈ။ တႄႉဝႃႈ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ တႄႉဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇ ဢၼတ်ႉတႃႇ။ ၸင်ႇဝႃႈ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း။ တူၺ်းထမ်း ႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း။ ထမ်းၼႆႉၵေႃႈ ဢမ်ႇမီးၼင်ႇၵဝ်ႇ။ ႁဝ်းသမ်ႉထၢင်ႇဝႃႈ ဢၼ်မၼ်းႁူႉၼႆႉ မၼ်းပဵၼ်ထမ်း၊ တီႈတႄႉ ဢၼ်ႁူႉယူႇတူဝ်ၼၼ်ႉၵေႃႈ မၼ်းဢမ်ႇၸႂ်ႈပဵၼ်ထမ်းၼင်ႇၵဝ်ႇ၊ ဢၼ်ၼၼ်ႉၵေႃႈ မၼ်းဢမ်ႇမီးၼင်ႇၵဝ်ႇ။ ဢၼ်မၼ်းႁူႉဝႃႈ ဢေႃႈ ဢၼ်ၼႆႉ ဢမ်ႇၸႂ်ႈတူဝ်ၵဝ်၊ ဢေႃႈ ဢၼ်ၼႆႉ ဢမ်ႇၸႂ်ႈၸႂ်ၵဝ်၊ ဢေႃႈ ဢၼ်ၼႆႉ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတႃႇ။ ဢၼ်တီႈမၼ်းပႆႁူႉၸိူင်ႉၼၼ်ၼၼ်ႉ ႁွင်ႉဝႃႈ မၼ်းပဵၼ်ထမ်း။ ထမ်းမီးၵေႃႈႁၼ်ဝႃႈ မၼ်းဢမ်ႇၸႂ်ႈတူဝ် မၼ်းဢမ်ႇၸႂ်ႈၸႂ် မၼ်းဢမ်ႇၸႂ်ႈၸဵပ်း၊ ႁွင်ႉဝႃႈ ထမ်းမီးၵေႃႈႁၼ်။ တူၺ်းထမ်းၼၼ်ႉၼႃႇ ႁၼ်ဝႃႈမၼ်းပဵၼ်ထမ်း။ တူၺ်းထမ်း ႁႂ်ႈႁၼ်ၼႂ်းထမ်း။ ဢၼ်ႁၼ်ၼႂ်းထမ်းၼႆႉ ႁၼ်ဝႃႈ ၵူႈၸိူဝ်ႉၵူႈလွင်ႈ ဢၼ်တီႈမၼ်းႁူႉယူႇၼၼ်ႉၵေႃႈ ႁူႉဝႃႈ ဢမ်ႇၸႂ်ႈတူဝ် ဢမ်ႇၸႂ်ႈၸႂ် ဢမ်ႇၸႂ်ႈၸဵပ်းၼၼ်ႉၼႆၵေႃႈ ဢၼ်မၼ်းႁူႉယူႇ ဢၼ်ႁူႉယူႇတင်းသဵင်ႈၼႆႉၵေႃႈ ဢမ်ႇၸႂ်ႈ။ ဢၼ်မၼ်းပႆႁူႉ ႁူႉဝႃႈ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ၸိူင်ႉႁိုဝ်ၼႆၵေႃႈ မၼ်းပဵၼ်ဢၼတ်ႉတႃႇ။ ၸင်ႇဝႃႈ တူၺ်းထမ်း ႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း။ ၸင်ႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ မၼ်းဢွၵ်ႇမႃးတီႈၼႆႈ။ ဢၼ်ႁူႉယူႇတင်းသဵင်ႈၼၼ်ႉၼႆႉၵေႃႈ ပဵၼ်ဢၼတ်ႉတႃႇ။ ဢၼ်မၼ်းပႆႁူႉ လႅတ်းႁူႉသႅဝ်းယူႇလႄႈ ဢၼ်မၼ်းမီးၺၢၼ်ႇပၺ်ႇၺႃႇ ပိၸႃႇရၼႃႇ တႆႇတွင်းယူႇၼၼ်ႉၵေႃႈ ၼၼ်ႉၵေႃႈပဵၼ်ဢၼတ်ႉတႃႇ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းတူၺ်းတီႈဢၼ်ဝႃႈမႃးၼႆႉ လိူဝ်သေဢၼ်ၼႆႉၵေႃႈ မၼ်းမီးၼႆႁႃႉ။ ထမ်းမၼ်းဝႃႈၼႆၵေႃႈ မၼ်းၵေႃႈပၼ်ယူႇၸွမ်းၼႂ်းတူဝ်ၼႂ်းၸႂ် ပၼ်ယူႇၸွမ်းၼႂ်းၸဵပ်း ပေႃးဢမ်ႇၸႂ်ႈၵေႃႈ ပႆတၢင်းၼွၵ်ႈ ပေႃးဢမ်ႇၸႂ်ႈၵေႃႈ မႃးတၢင်းၼႂ်းၼၼ်ႉၼႃႇ။ ပေႃးမိူဝ်ႈမၼ်းပႆႇၸဵပ်းၵေႃႈ မၼ်းၵေႃႈပႆတၢင်းၼွၵ်ႈၼၼ်ႉၼႃႇ။ ပႆၸဵၼ်ႇၸႃႇဝူၼ်ႉလွင်ႈပိူၼ်ႈၼႆႉ ပႆၸဵၼ်ႇၸႃႇဝူၼ်ႉလွင်ႈၶဝ်ၼႆႉ ပႆၸဵၼ်ႇၸႃႇဝူၼ်ႉလွင်ႈမၼ်းၼႆႉ ပႆၸဵၼ်ႇၸႃႇဝူၼ်ႉလွင်ႈႁဝ်းၼႆႉ မၼ်းတိုၵ်ႉပဵၼ်တၢင်းၼွၵ်ႈ။ ဢၼ်ၼၼ်ႉႁွင်ႉဝႃႈ မၼ်းပဵၼ်ဢတ်ႉတတၢင်းၼွၵ်ႈ။ ဢတ်ႉတတၢင်းၼႂ်း သမ်ႉပဵၼ်ၵဝ်ၼၼ်ႉၼႃႇ၊ ဢတ်ႉတတၢင်းၼွၵ်ႈ သမ်ႉပဵၼ်ပိူၼ်ႈ။ ပိူၼ်ႈၵေႃႈမၼ်းမီး၊ ၵဝ်ၼႆႉၵေႃႈမၼ်းမီး၊ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈသင်ၼႆလႄႈ ပုတ်ႉထၸဝ်ႈႁဝ်း လႆႈႁေႃးထမ်ႇမ မဵတ်ႉတႃႇၽၢႆႇၽူတ်ႉႁိုဝ် ဢွၼ်တၢင်းၼႆႉၵေႃႈ ၵွပ်ႈပိူဝ်ႈမၼ်းထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁႃႈယဝ်ႉၼႆလႄႈ ႁဝ်းၵေႃႈတေလႆႈဢဝ်ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ မႃးတေႇသၼႃႇထမ်ႇ ႁႂ်ႈပေႃးပဵၼ်ႁႅင်းတူဝ်ႁႅင်းၸႂ်ႁဝ်းၼႆႉ ပုတ်ႉထၸဝ်ႈႁဝ်းၵေႃႈ တေႇသၼႃႇထမ်ႇ မိူဝ်ႈဢွၼ်တၢင်းတီႈတေႇသၼႃႇထမ်ႇ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈလႆႈတေႇသၼႃႇထမ်ႇ မိူဝ်ႈလိူၼ် 9 လိူၼ် 15 ၶမ်ႈ မိူဝ်ႈမၼ်းၸဝ်ႈလႆႈပဵၼ်ပုတ်ႉထၸဝ်ႈမႃး မိူဝ်ႈလိူၼ် 7 မူၼ်း မိူဝ်ႈဝႃးပူၼ်ႉမႃး တေလႆႈသူၺ်ႇဝိမုတ်ႉတိ ပထမ ပေႃးထိပၼ်ႇလင်ႇၵင်ႇ တုတိယ ဢၼိမိသၵင်ႇၼၼ်ႉ ဢၼ်ႁဝ်းလႆႈႁဵတ်းယူႇ ဢီႈပွၵ်ႈႁဝ်းလႆႈႁဵတ်းဝႆႉတၢင်းၼွၵ်ႈ တီႈသတ်ႉတႁႃႈတင်းၸဵတ်းၼၼ်ႉၼႃႇ။ ပေႃးဝႃႈမၼ်းၸဝ်ႈလႆႈတြၢတ်ႉသရူႉပဵၼ်သမ်ႇမႃႇသမ်ႇပုတ်ႉထယဝ်ႉၼႆၵေႃႈ ၼင်ႈယူႇ 7 ဝၼ်း 7 ၶိုၼ်း ဢမ်ႇလုၵ်ႉဢမ်ႇၶၢႆႉ ဢမ်ႇယၢႆႈပႆၼႆ ႁွင်ႉဝႃႈ သူၺ်ႇဝိမုတ်ႉတိ ပထမ ပေႃးထိပၼ်ႇလင်ႇၵင်ႇၼၼ်ႉၼႃႇ ၼင်ႈယူႇတီႈတူၼ်ႈမႆႉမႁႃႇပေႃးထိလႄႈ 7 ဝၼ်း 7 ၶိုၼ်း ၶၢႆႉပႆ တုတိယ တတိယလႄႈ ပႆယူႇၵႆၵႆလႄႈ မုင်ႈတူၺ်းတီႈတူၼ်ႈမႆႉပေႃးထိလႄႈ ဢေႃႈ ၵႂႃႇၸူးတီႈလႂ် ပလၢင်ႇႁူင်ႇသႅင်ၼႆႉမႃးၼႆႉၵေႃႈ ၸႂ်ႉရယဝေႇလႃႇ ပဵၼ်ၶၢဝ်းယၢမ်း သီႇဢသင်ႇၶႆႇ ပၢႆသႅၼ်မႁႃႇၵပ်ႈ ၸင်ႇတေလႆႈတတ်းၽႅဝ်ပဵၼ်သပ်ႉပၺ်ႇၺုပုတ်ႉထၸဝ်ႈၼႆႉ တူၺ်းယူႇၼႃႇ။ ဢၼ်ၼႆႉၵေႃႈ သူၺ်ႇဝိမုတ်ႉတိယူႇ 7 ဝၼ်းၼႆႉ 1 ဝၼ်းယူႇ 7 ဝၼ်း 7 ဝၼ်းၼႃႇ ၸုၵ်းၵႂႃႇတူၺ်းလႄႈသင် တဵဝ်းၸွမ်းၶွမ်ၼႆႉတူၺ်းလႄႈသင် ယူႇႁိူၼ်းၵႅဝ်ႈတူၺ်းလႄႈသင် ယူႇတီႈၵဝ်ႈမႆႉ မၢၵ်ႇတႅင်မၢၵ်ႇၶၢမ်ၼၼ်ႉလႄႈ ၶုၼ်ၼၵႃး ၸင်ႇတေၶိုၼ်ႈမႃး မႃးမုင်မႃးႁႄႉဝႆႉ ၵွပ်ႈပိူဝ်ႈၽွၼ်းတူၵ်းၼႆလႄႈ ဢၼ်ၼႆႉ သတ်ႉတႁႃႈတင်းၸဵတ်းၼႆႉ ၽြႃးပုတ်ႉထၸဝ်ႈႁဝ်းၵေႃႈ လႆႈသူၺ်ႇဝိမုတ်ႉတိ။ မၼ်းၸဝ်ႈၸင်ႇတေမႃးၶဝ်ႈၸႂ်ဝႃႈ ဢေႃႈ ထမ်းၼႆႉမၼ်းလိုၵ်ႉၼႃႇ ၵၢၼ်ၶွၼ်ႈတီႈပွင်ႇၸႅင်ႈလႅင်းၸႂ်ဢၼ်မႃးၼႆႉ မၼ်းငၢႆႈငၢႆႈယဝ်ႉ ၵဝ်တေဢမ်ႇႁေႃးယဝ်ႉဝႃႈ ထမ်းၼႆႉမၼ်းလိုၵ်ႉ တေဢမ်ႇႁေႃးပၼ်ၽႂ်ဢႃႈ တေဢမ်ႇပႆတေႇသၼႃႇႁႂ်ႈၽႂ်ဢႃႈဝႃႈ။ ၵႃႈၼႆႉ ႁွတ်ႈပႆထိုင်တီႈၶုၼ်ၽွမ်ႉ ဢၼ်တီႈၶဝ်ယၢမ်ႈပဵၼ်တႆးၵေႃႉၵၼ် တူဝ်လဵၵ်ႉမိုဝ်းၵမ်းလဵဝ်ၵေႃႈ မႃးႁွတ်ႈထိုင်တီႈပုတ်ႉထၸဝ်ႈႁဝ်းၵမ်းလဵဝ် တီႈမိူင်းၸၼ်ႉၽွမ်ႉ သုထဝႃႇသ သုတသ သုတသ သုတသီၼႆႉ ဢတပႃ ဢဝိႁႃ ဢၵၼိထႃၼၼ်ႉ ၼႂ်းၸၼ်ႉၽွမ်ႉယူႇႁႃႈၸၼ်ႉ တီႈႁွင်ႉဝႃႈပဵၼ်ၸၼ်ႉၶွင်ၽြႃးဢၼႃႇၶႃႇမီႇယူႇၼၼ်ႉ ၵေႃႈလႆႈႁူႉယဝ်ႉၼႆၵေႃႈ ၼႅတ်ႈလူင်းမႃး ဢဝ်လွၵ်ႇမႆႉတဵၼ်းမႃးပၢင်းဢဝ် ၽြႃးသပ်ႉပၺ်ႇၺုၸဝ်ႈဝႃႈ ၶေႃႁႂ်ႈတၢၼ်ႇၸဝ်ႈ မီးမဵတ်ႉတႃႇ ၽၢႆၽူတ်ႉ ႁႂ်ႈသပ်ႉပသတ်းတင်းလၢႆ ႁႂ်ႈပေႃးလႆႈပူၼ်ႉတုၵ်ႉၶ ၵွပ်ႈပိူဝ်ႈ တႃႇၸဝ်ႈႁဝ်းၼႆႉ လႆႈသၢင်ႈထႅမ်ပႃႇရမီႇမႃးၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇတူဝ်ၸဝ်ႈၵဝ်ႇ ၶၢင်ႈၵူၺ်း ဢမ်ႇၸႂ်ႈ၊ ပုၼ်ႈတႃႇတီႈႁႂ်ႈ သပ်ႉပသတ်းတင်းလၢႆၼၼ်ႉ ပေႃးလႆႈဢွၵ်ႇပူၼ်ႉ ၼႂ်းဢေႃးၶလူင် ၼႂ်းဢသဝလူင်သီႇမႄႈၼၼ်ႉ။ ပေႃးဝႃႈမၼ်းၸဝ်ႈ ၶွၼ်ႈၼိုင်ႈၵေႃႉၼိုင်ႈ ၵေႃႉၼိုင်ႈ မၼ်းတေပွင်ႇယူႇဝႃႈ ဝႆႉၸႂ်ဝႃႈ ပႆႁေႃးပၼ်ၶွၼ်ႈယူႇ 100,000 ၵေႃႉၼႆၵေႃႈ ၶွၼ်ႈၼၼ်ႉယူႇ မီးယူႇ 99,999 ၵေႃႉ ဢမ်ႇပွင်ႇ ဢမ်ႇပဵၼ်သင်ဝႃႈ ႁႂ်ႈမၼ်းပွင်ႇၵေႃႉလဵဝ်ၵေႃႈ ယင်းပဵၼ်ၼမ်ႉမျၢတ်ႈယူႇ ဝႆႉၸႂ်ၸိူင်ႉၼႆလူး ပုတ်ႉထၸဝ်ႈ။ မၼ်းၸဝ်ႈၵေႃႈ ၸင်ႇတေႁပ်ႉဢဝ် လွၵ်ႇမႆႉတဵၼ်း ၶုၼ်ၽွမ်ႉၼၼ်ႉ ၶုၼ်မႁႃႇၽွမ်ႉၼၼ်ႉ ပေႃးႁပ်ႉယဝ်ႉၼႆၵေႃႈ မၼ်းၸဝ်ႈၸင်ႇတေဝူၼ်ႉ ၶုၵ်းၸႂ်လႆႈ တေပႆတေႇသၼႃႇထမ်းပၼ်ၽႂ်ဢွၼ်တၢင်းၼႆႉ ၶုၵ်းၸႂ်လႆႈ ဢႃႇရရ လိုဝ်ႈသီႇလႆႈသင် ဢုတၵရႃႇဝတ်ႉလႆႈသင် ၵေႃႈ ၵႂႃႇႁႃတၢႆပႆလႆႈ 7 ဝၼ်းဝႆႉ။ တၢင်ႇၵွင်ႇ ၵႂႃႇႁႃတၢႆပႆမိူဝ်ႈဝႃးဝႆႉ။ ၸင်ႇတေဝႃႈ ဢေႃႈ သုမ်းလူင်သုမ်းလၢင်တႄႉ။ ၶဝ်ၼႆႉ မီးၽႃႇပၺ်ႇၺႃႇၼႃႇ ပုတ်ႉထၸဝ်ႈပႆတေႇသၼႃႇ ၶဝ်တေလႆႈပၼ်ႇလုပဵၼ်ၽြႃး ဢရိယပုၵ်ႉၵလ ပၼ်ႇလုပဵၼ်ၽြႃးဢရႁၼ်ႇၵမ်းလဵဝ်။ ၵွပ်ႈပိူဝ်ႈဝႃႈ မၼ်းၸၢင်ႈပႆၽူတ်ႉယဝ်ႉ ၵွပ်ႈပိူဝ်ႈယူႇၼႂ်းမိူင်းသၢင် မိူင်းၽွမ်ႉ ႁွတ်ႈထိုင်တီႈမိူင်းၼေႇသၺ်ႇၺႃႇ ၼသၺ်ႇၺႃႇယတၼ ပုၼ်ႉၼႃႇ။ ပုတ်ႉထၸဝ်ႈၸင်ႇတေၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸႂ်ႉဝေႇလႃႇၶၢဝ်းယၢမ်းမူတ်း 3 လိူၼ်ၼႃႇ မၼ်းၸဝ်ႈသူၺ်ႇဝိမုတ်ႉတိ ဢဝ်တင်ႈတႄႇမိူဝ်ႈလိူၼ် 6 ဢဝ်လိူၼ် 7 မူၼ်ႈပဵၼ်ပုတ်ႉထၸဝ်ႈမႃးယဝ်ႉၵေႃႈ လိူၼ် 7 မူၼ်ႈ လိူၼ် 8 မူၼ်ႈ ယဝ်ႉၵေႃႈ လိူၼ် 9 မူၼ်ႈ ပေႃးထိုင်လိူၼ် 9 မူၼ်ႈမႃး မၼ်းၸဝ်ႈၸင်ႇတေဢွၵ်ႇ ပႆလႄႈ ပႆၽူတ်ႉဢဝ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် တီႈမိူင်းပႃႇရႃႇၼသီႇ ပၢႆသီႇပတၼမၵ်ႉၵတရေႇဝၼ်းၼၼ်ႉ တီႈၼႂ်းႁေႃထမ်ႇမသၸ်ႉၸ ၵပ်ႉပဝတ်ႉတၼသုတ်ႈၼၼ်ႉ တီႈသူၼ်ဢုယၢၼ်းၼၼ်ႉ သူၼ်မွၵ်ႇ ၼႂ်းမိူင်းပႃႇရႃႇၼသီႇၼႆႉ ၶွင်သူၼ် ထိုင်ၶမ်ႈၼၼ်ႉ ပုတ်ႉထၸဝ်ႈၵေႃႈ ပႆတေႇသၼႃႇ ဢၼ်တီႈမႃးထွမ်ႇထမ်းၼၼ်ႉၵေႃႈ မီးၶုၼ်ၽယႃးဢိၼ်း ၽယႃးၽွမ်ႉၶဝ်ၼၼ်ႉ မႃးတင်းၼမ်။ ပုတ်ႉထၸဝ်ႈၵေႃႈ ႁေႃးတေႇသၼႃႇထမ်း ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ဝႃႈလူၺ်ႈလွင်ႈတၢင်းတုၵ်ႉၶ ဢၼ်ႁဝ်းလႆႈၵႆႉလႆႈယိၼ်းယူႇၵူႈဝၼ်းဝၼ်း ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼႃႇပိတုၵ်ႉၶႃႇ ၼႆႉ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၸဝ်ႈႁေႃးထမ်း တုၵ်ႉၶသၸ်ႉၸ။ လႄႈၵေႃႈ ပိူဝ်ႈပုတ်ႉထၸဝ်ႈႁဝ်းၼႆႉ ပွၵ်ႈၶိုၼ်းမႃးၵိၼ်ၼွမ်းၼႆလႄႈ ၵေႃႈပိူဝ်ႈႁဵတ်းပူၼ်ႉတီႈပူၼ်ႉတၢင်းၵေႃႈ ဢမ်ႇလႆႈဢႃႈ ဢမ်ႇလႆႈပဵၼ်ပုတ်ႉထၸဝ်ႈၼႆလႄႈ ၶဝ်ၵေႃႈ မၼ်းၵေႃႈပွၵ်ႈၶိုၼ်းမႃးၵိၼ်ၼမ်ႉၼူမ်းၼႆလႄႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ႁၼ်ယဝ်ႉၼႆၵေႃႈ ဢေႃႈ သိတ်ႉထတ်ႉထၼႆႉ မၼ်းပဵၼ်လႆႈဝႃႈ ၽြႃးပုတ်ႉထၸဝ်ႈၼႆႉ ႁဝ်းၸူၼ်ၵၼ်ပၢႆႈပႆဢႃႈ ႁဝ်းၵၼ်ႇမႃးလုမ်းလႃးမၼ်း မႃးလုမ်းလႃးမၼ်းၼႆႉ မၼ်းမႃးယွၼ်းယၢၼ်တၢင်းၶတ်းၸႂ်ယဝ်ႉ မၼ်းပဵၼ်လႆႈဢႃႈ ပုတ်ႉထ ႁဝ်းၵေႃႈပႆႁင်းႁဝ်းဢႃႈ။ ၶဝ်ၵေႃႈပၼ်ၵတိၵၼ်ဝႆႉဝႃႈ ပေႃးဝႃႈမၼ်းၸဝ်ႈမႃးၼႆ ယႃႇပေႁပ်ႉဢဝ်ဝၢတ်ႇ ယႃႇပေသိုဝ်ႉဢဝ်ပၼ်တီႈယူႇ ယႃႇပေတၵ်းၼမ်ႉပၼ်ၵိၼ်ဝႃႈ။ ၶဝ်မီးၵတိ မီးသၸ်ႉၸၼိူဝ်ၵၼ်ဝႆႉ။ ပိူဝ်ႈဝႃႈ ပေႃးႁၼ်ပုတ်ႉထၸဝ်ႈမႃးၼႆ မၼ်းမွတ်ႇလႆႈဢႃႈ လိုမ်းပႅတ်ႈမူတ်းဢႃႈ ႁဵတ်းမိူၼ်ၼင်ႇပိူင်ၵဝ်ႇပိူင်လင် ၼႄပႆႁပ်ႉဢဝ်ဝၢတ်ႇၽြႃးၸဝ်ႈ ၼႅတ်ႈပႆပၼ်တီႈယူႇတီႈသဝ်းပၢတ်ႇဝႆႉ ၼႅတ်ႈပႆတၵ်းၼမ်ႉမႃးႁႂ်ႈ ပုတ်ႉထၸဝ်ႈႁဝ်းၵိၼ်။ ၵမ်းၼႆႉ ၶဝ်ၸင်ႇၼႆႉ ၶုၵ်းၸႂ်လႆႈႁိုဝ် ဢဝ်ပေႃးလိုမ်းဢဝ်လူးၼႆႉ ၵတိတီႈႁဝ်းလႆႈလၢတ်ႈၵၼ်ဝႆႉ ယင်းႁၢမ်ႈတေမႃးယင်းၼႆႉ သိတ်ႉထတ်ႉထ တေမႃးယင်းၼႆႉ မိူဝ်ႈလဵဝ်ၼႆႉ ၵဝ်ပဵၼ်ပုတ်ႉထယဝ်ႉ ၼႆႉ ၵဝ်တေမႃးႁေႃးတြႃးပၼ်သူ ၸဝ်ႈဝႃႈ ႁဵတ်းသင်လႄႈ ပွၵ်ႈမႃးၵိၼ်ၶိုၼ်း သမ်ႉမႃးပဵၼ်ပုတ်ႉထၼႆႉ ႁဝ်းဢမ်ႇယုမ်ႇ ၶွၼ်ႈမႃးယၢၼ်တၢင်းၶတ်းၸႂ်ၶိုၼ်းၼႆႉ သမ်ႉဝႃႈပဵၼ်ပုတ်ႉထၼႆႉ ဢမ်ႇယုမ်ႇ။ ၵဝ်ယၢမ်ႈလၢတ်ႈယူႇႁႃႉ မိူဝ်ႈၵဝ်ႁဵတ်းၵၢၼ်တြႃးမႃးၼႆႉ ၵၢၼ်ၽႃႇဝၼႃႇမႃးၼႆႉ ၵၢၼ်ႁႃၼိပ်ႉပၢၼ်ႇၼႆႉ ၸွင်ႇယၢမ်ႈလၢတ်ႈ ၸွင်ႇလႆႈယိၼ်းဝႃႈ ဢမ်ႇလႆႈယိၼ်းတႄႉ ဢမ်ႇလႆႈယိၼ်းၵေႃႈ ဢၼ်လွင်ႈတၢင်းလင်ၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ပေႃးၶႂ်ႈထွမ်ႇၶႂ်ႈယိၼ်းၵေႃႈ ဢၼ်ၼႆႉ ၵဝ်တေမႃးႁေႃးထမ်ႇမတေႇသၼႃႇႁႂ်ႈသူၾင်း ၶဝ်ၵေႃႈဢွၼ်ၵၼ်မႃးၸူးၵၼ်ၼႃႇ။ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸဝ်ႈၵေႃးရၼ်ႇယ ၸဝ်ႈဝပ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်း ၸဝ်ႈဢသၸ်ႉၸီႇ ၸဝ်ႈႁႃႈပႃးၶဝ်ၸဝ်ႈ မႃးထွမ်ႇဢဝ်ထမ်းၵႂၢမ်းသွၼ်ပုတ်ႉထၸဝ်ႈ မိူဝ်ႈလိူၼ် 9 မွၼ်းၼႃႇ ဝႃႈလိူၼ်ၶဝ်ႈဝႃႇၶဝ်ၼၼ်ႉၼႃႇ ၵႃႈၼႆႉ တေႇဝပုတ်ႉတေႇဝရႃႇၶဝ်လႄႈသင် ဢၼ်ပဵၼ်ၽွမ်ႉလႄႈသင် ဢွၼ်ၵၼ်မႃးတင်းၼမ် ပေႃးတဵမ်ပႆသဵင်ႈသဵင်ႈဝႃႈ ဢၢၼ်ႇႁူဝ်လၢႆလၢၼ်ႉလၢႆၵူတ်ႇမၼ်း မႃးထွမ်ႇထမ်းပုတ်ႉထၸဝ်ႈၶဝ်ၼၼ်ႉ။ ပုတ်ႉထၸဝ်ႈၶဝ်ၵေႃႈ လႆႈတေႇသၼႃႇထမ်းပႆ လွင်ႈတုၵ်ႉၶသၸ်ႉၸ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ဝႃႈလူၺ်ႈလွင်ႈတၢင်းတုၵ်ႉၶသၸ်ႉၸ ၸႃႇတိ ၸရႃႇ ပျႃႇထိ မရၼ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး ဢၼ်ၼႆႉပဵၼ်တူဝ်တုၵ်ႉၶ။ ၵွပ်ႈပိူဝ်ႈသင် မၼ်းပဵၼ်ႁဵတ်ႇမၼ်း ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢတ်ႉတတိတ်ႉထိ ၵုၵ်ႉၵုတ်ႉၸ ထိၼမိတ်ႉထ ႁိရိဢေႃးတပ်ႉပ ဢၼ်ၼႆႉၵွပ်ႈပိူဝ်ႈ ၵိလေႇ 10 တူဝ်ၼႆႉ ပဵၼ်ႁဵတ်ႇမၼ်း မၼ်းၸင်ႇတေလႆႈၵိူတ်ႇထဝ်ႈပဵၼ်တၢႆၼႆႉ။ ပေႃးမႃးယွၵ်ႇၵႅပ်ႈတႄႉတႄႉ ၵွပ်ႈပိူဝ်ႈတၼ်ႁႃၼႆႉ ၵႃႇမတၼ်ႁႃ ရူႇပတၼ်ႁႃ ဢရူႇပတၼ်ႁႃၼႆႉ။ ၵႃႇမတၼ်ႁႃၼႆႉ မၼ်းမီးယူႇ တီႈၼႂ်းဢပၢႆႉယၽုမ်ႇတင်းသီႇ ၼိုင်ႈ ၼႂ်းမိူင်းၵူၼ်းၼိုင်ႈပဵၼ်ႁႃႈ မိူင်းသဝၼ်ၼႆႉပဵၼ်ႁူၵ်း ၼၼ်ႉၼႃႇ ပဵၼ်ယူႇ 11 ၼႆႉ ႁွင်ႉဝႃႈ ၵႃႇမတၼ်ႇႁႃႇ။ ရူႇပတၼ်ႇႁႃႇၵေႃႈ မိူင်းၽွမ်ႉ ရူႇပၽွမ်ႉၼၼ်ႉ ႁွင်ႉဝႃႈ ရူႇပတၼ်ႇႁႃႇ။ ဢရူႇပတၼ်ႇႁႃႇၼႆႉၵေႃႈ မိူင်းဢရူႇပၽွမ်ႉၼၼ်ႉ။ ဢၼ်ၼႆႉ မၼ်းပဵၼ်တၼ်ႇႁႃႇ ဢွၼ်ႁူဝ်ထူဝ်ၼႃႈပႆသဵင်ႈသဵင်ႈ ၵွပ်ႈပိူဝ်ႈယင်းတိုၵ်ႉမီးၵိလေႇသႃႇယူႇ မီးၵိလေႇတဵမ်တဵမ်ယူႇလႄႈ မၼ်းၸင်ႇတေလႆႈၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆၼႆႉ။ ၵူၺ်းၵႃႈ ၼိပ်ႉပၢၼ်ႇ တီႈႁွင်ႉဢၼ် ၼိရေႃးထသၸ်ႉၸႃႇၼၼ်ႉ တီႈပဵၼ်ဢမတထၢတ်ႈ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈၼႆႉ မီးဢေႃႈ။ တေလႆႈႁဵတ်းၸိူင်ႉႁိုဝ်လႆႈၼၼ်ႉ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင် ပႅတ်ႇၽၵၢၼ်။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ၊ သမ်ႇမႃႇဝႃႇၸႃႇ ဝႃႇၸႃႇၸွပ်ႇ၊ သမ်ႇမႃႇဢႃႇၸီႇဝ ဢႃႇၸီႇပၸွပ်ႇ၊ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဝႃႇယႃႇမ ၵႂၢမ်းၽဵၼ်ႇၸွပ်ႇ၊ သမ်ႇမႃႇသတိ ၵႂၢမ်းသတိၸွပ်ႇ၊ သမ်ႇမႃႇသမႃႇထိ ၵႂၢမ်း တင်ႈမၼ်ႈၸွပ်ႇ ႁွင်ႉဝႃႈ ၼႂ်းၸွပ်ႇတင်းမူတ်း မီးယူႇပႅတ်ႇၸွပ်ႇၼၼ်ႉ ၸွင်ႇဢဝ်ပၺ်ႇၺႃႇၼၼ်ႉၼႃႇ ပဵၼ်ၽူႈဢွၼ်ႁူဝ်ထူဝ်ၼႃႈၼႆႉ ဢဝ်ႁဵတ်းပႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ လွင်ႈတၢင်းႁၼ်မၢၼ်ႇဢၼ်မႅၼ်ႈလႄႈ လွင်ႈတၢင်းပိၸႃႇရၼႃႇမၢၼ်ႇမႅၼ်ႈ ၵွၵ်းပႅတ်ႈ လွင်ႈတၢင်းဢၼ်ႁၼ်ၽိတ်းလႄႈ ပိၸႃႇရၼႃႇၽိတ်းၼၼ်ႉၼႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉ ဢဝ်လွင်ႈတၢင်းတၼ်ႇႁႃႇ လွင်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉၼႃႇ ဢဝ်ဢွၵ်ႇ။ ပုတ်ႉထၸဝ်ႈႁဝ်း လႆႈႁေႃးထမ်ႇမတေႇသၼႃႇပႆၼႆႉ ၸင်ႇတေဝႃႈထိုင် ၽၼ်ႇၼႃႇထိုင် ၼႂ်းမိူင်းသဝၼ် ႁူၵ်းၸၼ်ႉၼႆႉၵေႃႈ မိူင်းၽွမ်ႉတင်းၼႆလႄႈ ၽြႃးပုတ်ႉထၸဝ်ႈႁဝ်း ၸင်ႇတေဝႃႈ ဢၼ်ႁဝ်းၵႆႉႁေႃးၵႆႉလၢတ်ႈၵၼ်ဝႃႈ ၸတုမႁႃႇရႃႇၸိၵႃႇၼင်ႇ တေႇဝႃႇၼသတင်ႇ သုတွႃႇၼၼ်ႉ တႃႇဝတိင်ႇသႃႇၼင်ႇ တေႇဝႃႇၼသတင်ႇ သုတွႃႇ ဢဝ်တင်ႈတႄႇ တႃႇဝတိင်ႇသႃႇ ၸတုမႁႃႇရႃႇၸိၵႃႇ တႃႇဝတိင်ႇသႃႇ ယႃႇမႃႇတုသိတႃႇ ၼိမ်ႇမႃႇၼရတိ ပရိၼိမ်ႇမိတသဝသဝတီႇ ယဝ်ႉၵေႃႈ ၶဝ်ႈႁွတ်ႈထိုင်တီႈ ၽူမ်ႇရူႇပၽူမ်ႇ ဢရူႇပၽူမ်ႇ ပထမ တုတိယ တတိယ ၶိုၼ်ႈပႆႁွတ်ႈထိုင်တီႈ မိူင်းသုတ်ႉထဝႃႇသႁႃႈပုင်ႇ ၶဝ်ႈထိုင်တီႈပႆ ဢရူႇပ ရူႇပ ဢရူႇပပုၼ်ႉ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼပုၼ်ႉ ဢၼ်ၼႆႉၵေႃႈ ၵွပ်ႈပိူဝ်ႈဢွၼ် ၵိလေႇသႃႇၼၼ်ႉ ဢွၼ်ႁူဝ်ထူဝ်ၼႃႈပႆလႄႈ ပႆႁွတ်ႈထိုင်မွၵ်ႈၶၼၢတ်ႇ။ ပေႃးၸိူင်ႉၼၼ်ၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းသၢႆၵၢင် ႁေႃႈ သဵၼ်ႈတၢင်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ပၺ်ႇၺႃႇ ဢွၼ်ႁူဝ်ထူဝ်ၼႃႈ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ။ ပုတ်ႉထၸဝ်ႈႁဝ်း တေႇသၼႃႇထမ်းပႆလႅဝ်ႉ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉၼႆႉၵေႃႈ ဢၼ်ၸႃႉပဵၼ်တေႇဝပုတ်ႉတေႇဝရႃႇၶဝ်လႄႈသင် ပဵၼ်ၽွမ်ႉလႄႈသင်ၵေႃႈ လႆႈလူင်းတႃႁၼ် လူင်းတႃႁၼ်ထမ်းယဝ်ႉၵေႃႈ လႆႈပၼ်ႇလုပဵၼ်ၽြႃးသေႃးတႃႇပၼ်ႇ ဢၢၼ်ႇႁူဝ်လၢႆ ဢသင်ႇၶေႇ ဢၢၼ်ႇႁူဝ်လၢႆၵူတ်ႇလၢႆလၢၼ်ႉ ၽွမ်ႉၼၼ်ႉၵေႃႈ ဢၢၼ်ႇႁူဝ်ဢသင်ႇၶေႇမၼ်း ဢၼ်လႆႈပဵၼ်ထမ်း လႆႈတြႃးပႆ လႆႈပဵၼ်ၽြႃးသေႃးတႃႇပၼ်ႇ။ ဢၼ်ပဵၼ်ၶွၼ်ႈတႄႉၵေႃႈ ၸဝ်ႈၵေႃးရၺ်ႇၺၼၼ်ႉၼႃႇ တွၵ်ႇပဵၼ်ၽြႃးသေႃးတႃႇပၼ်ႇ။ မီးၸဝ်ႈၵေႃးရၺ်ႇၺ ပႃးလဵဝ်တွၼ်လဵဝ်ဢႃႉ တီႈတွၵ်ႇပဵၼ်ၽြႃးသေႃးတႃႇပၼ်ႇ ၵွပ်ႈပိူဝ်ႈဢဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈၼႆႉလႄႈ ၽႃႇသတ်းတတ်းပႅတ်ႈ လွင်ႈတၢင်းႁၼ်ၽိတ်း ယဝ်ႉၵေႃႈ ဢတ်ႉတၼႆႉ မၼ်းၶၢတ်ႇတၢင်းလင်ဢႃႉ တွၵ်ႇပဵၼ်ၽြႃးသေႃးတႃႇပၼ်ႇ မိူဝ်ႈလိူၼ် 9 ၶိုၼ်ႈ 15 ၶမ်ႈ ၼႆႉ ပုတ်ႉထၸဝ်ႈႁဝ်း ႁေႃးထမ်ႇမတေႇသၼႃႇ ဢွၼ်တၢင်းသုတ်းဢႃႉ ၼႂ်းႁေႃးထမ်ႇမၸၵ်ႉၵၼ်ဝႃႈၼၼ်။ ယူႇလႄႈ ပေႃးပိူၼ်ႈပႆဢႅဝ်ႇမိူင်းၵလႃးတႄႉၵေႃႈ ပိူၼ်ႈၵႆႉပႆဢႃႉ တီႈၼၼ်ႈ တီႈပုတ်ႉထၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုဢေႃႈ။ သွင်မႃး တီႈပုတ်ႉထၸဝ်ႈႁဝ်း လႆႈႁေႃးထမ်ႇမၸၵ်ႉၵပဝတ်ႉတၼသုတ်ႈလႄႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ပိူၼ်ႈၵေႃႈဢွၼ်ၵၼ်ပႆ။ ယဝ်ႉၵေႃႈ သၢမ်မႃး တီႈၽြႃးပုတ်ႉထၸဝ်ႈႁဝ်း ဢဝ်ပရိၼိပ်ႉပၢၼ်ႇၸိူဝ်းၼႆႉ၊ သီႇမႃး တီႈပုတ်ႉထၸဝ်ႈႁဝ်း လႆႈၵိူတ်ႇၸိူဝ်းၼႆႉ။ ဢၼ်ၼႆႉ သီႇတီႈၼႆႉ ၵေႃႈပိူၼ်ႈဢွၼ်ၵၼ်ပႆဝႆႈပႆသႃၼၼ်ႉၼႃႇၼေႃႈ။ ၵူၺ်းၵႃႈ ဢၼ်ႁဝ်းတႄႉၵေႃႈ ႁဝ်းၵေႃႈႁူႉတီႈပႆတီႈမႃး ပုတ်ႉထၸဝ်ႈႁဝ်း မိူဝ်ႈၼႆႉ ႁဵတ်းၵၢၼ်မိူဝ်ႈၼႆႉ လႆႈပဵၼ်ပုတ်ႉထၸဝ်ႈမိူဝ်ႈၼႆႉ မိူဝ်ႈလိူၼ် 7 မူၼ်း လႆႈႁေႃးထမ်ႇမ။ ဝၼ်းပုတ်ႉထၸဝ်ႈတႄႉတႄႉ ပဵၼ်ဝၼ်းလိူၼ် 7 မူၼ်းၼႃႇ။ ဝၼ်းၽြႃးသတ်ႉထမ်ႇမၸဝ်ႈၼၼ်ႉ ပဵၼ်ဝၼ်းသင် ဝၼ်းလိူၼ် 9 မူၼ်းၼႃႇ။ ဝၼ်းသင်ႇၶၸဝ်ႈၼၼ်ႉ ပဵၼ်ဝၼ်းသင်ၼႆ ဝၼ်းလိူၼ် 9 လွင်ႈ 1 ၶမ်ႈ။ ဢၼ်ၼႆႉ မၼ်းမီးသၢမ်ဢၼ် တီႈၽြႃးရတၼတႆး ၵိူတ်ႇၶိုၼ်ႈ ၼႂ်းလူၵ်ႈၼႆႉ မီးယူႇသၢမ်ဢၼ်ၼႆႉ။ ၼႆႉ ပုတ်ႉထၸဝ်ႈႁဝ်း လႆႈတေႇသၼႃႇ ထမ်ႇမၸၵ်ႉၵပဝတ်ႉတၼသုတ်ႈယဝ်ႉၼႆႉၵေႃႈ ၽြႃးၸဝ်ႈၵေႃးရၺ်ႇၺၼၼ်ႉၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆ။ ဝၢႆးသေၼၼ်ႉမႃးၼႆႉၵေႃႈ ထိုင်မိူဝ်ႈလိူၼ် 9 လွင်ႈ 1 ၶမ်ႈ ထိုင် 5 ၶမ်ႈ ပုတ်ႉထၸဝ်ႈႁဝ်း ၸင်ႇတေဢဝ် ဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းမႃးပတိပတ်ႉၵၼ် မိူဝ်ႈလဵဝ်ၼႆႉ ၶဝ်ၵေႃႈ ၸင်ႇတေလႆႈထိုင်ပဵၼ် ဢရထၽူဝ်ႇၼႆႉလႄႈ သိုပ်ႇတၢမ်းၵၼ်ပႆ ဝၼ်းၼိုင်ႈ ဝၼ်းၼိုင်ႈ။ ဢၼ်ၼႆႉ ဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းၵေႃႈ တေႁေႃးထမ်ႇမတေႇသၼႃႇပႆ။ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၵေႃႈႁေႃးထမ်ႇမၸၵ်ႉၵပဝတ်ႉတၼသုတ်ႈ တီႈယေႃႇမၼ်းၼေႃႈ။ ပေႃးတီႈၵႂၢင်ႈမၼ်းတႄႉၵေႃႈ ၼမ်ၼႃႇ မၼ်းယဝ်ႉငၢႆႈငၢႆႈ။ ပေႃးတီႈႁေႃးတီႈၵႂၢင်ႈမၼ်း ဢၼ်ၼႆႉၵေႃႈ ႁဝ်းၵေႃႈႁေႃးတီႈၵႅပ်ႈၵႅပ်ႈ။ ပုတ်ႉထၸဝ်ႈႁေႃးလူၺ်ႈလွင်ႈ ဢရိယသၸ်ႉၸထမ်ႇတင်းသီႇ ႁိုဝ်ဝႃႈလူၺ်ႈလွင်ႈ တုၵ်ႉၶသၸ်ႉၸလႄႈ သမုတယသၸ်ႉၸ ၼိရေႃးထသၸ်ႉၸလႄႈ မၵ်ႉၵသၸ်ႉၸ။ ပွင်ႇၵႂၢမ်းႁဝ်းတႄႉတႄႉၵေႃႈ ႁႃႁၼ်တတ်းထိုင်ၼၼ်ႉၼႃႇ။ ႁႃသင် ႁႃတုၵ်ႉၶ ဢၼ်မၼ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶၼႃႇ။ ဢၼ်ၼႆႉႁွင်ႉဝႃႈႁႃ ႁၼ် ႁၼ်ႁဵတ်ႇမၼ်းၼႃႇ။ ႁဵတ်ႇမၼ်းပဵၼ်သင် ႁဵတ်ႇမၼ်းၼႆႉပဵၼ် ဢတ်ႉတ တိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉ ၼၼ်ႉပဵၼ်ႁဵတ်ႇမၼ်း။ တတ်းသင်ၼႆႉ ပေႃးႁၼ်ႁဵတ်ႇမၼ်းၵေႃႈ တတ်းပႅတ်ႈဢႃႈ။ တတ်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်း။ တတ်းပႅတ်ႈ ၼၼ်ႉႁွင်ႉဝႃႈ တတ်းထိုင်ၼႆႉ။ ပေႃးထိုင်ၵေႃႈ ထိုင်ပႆပဵၼ်တီႈ ၼိရေႃးထသၸ်ႉၸ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၵေႃႈလႆႈလူင်းတႃႁၼ်ထမ်း လႆႈပၼ်ႇလုပဵၼ်ၽြႃးသေႃးတႃႇပၼ်ႇပႆ။ ဢၼ်ၼႆႉၵေႃႈ ပဵၼ်ထမ်ႇမ ဢရိယသၸ်ႉၸထမ်ႇတင်းသီႇ။ ၵမ်းၼႆႉ ဢၼ်တီႈႁဝ်းလႆႈမႃးၵျၢင်ႉတိုဝ်းပတိပတ်ႉၵမ်းၼႆႉၼႆႉၵေႃႈ ပဵၼ်ယူႇဝႃႈ ဢရိယသၸ်ႉၸထမ်ႇတင်းသီႇၼႆႉ။ ဢၼ်ႁဝ်းမႃးၼင်ႈလႄႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသၸ်ႉၸ။ ၵွပ်ႈပိူဝ်ႈသင်လႄႈ ပဵၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇမႆႈၵတ်း ဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယွတ်ႇ ပဵၼ်လုၵ်ႉ မၼ်းလုၵ်ႉတီႈလႂ်မႃး မၼ်းၸင်ႇတေၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၼႆႉ။ ၵွပ်ႈပိူဝ်ႈၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇမႆႈၵတ်းၼႆႉ ပဵၼ်တူဝ်တုၵ်ႉၶသၸ်ႉၸ။ ႁဵတ်ႇဢၵျွင်း ပိူၼ်ႈႁွင်ႉ ႁဵတ်ႇၶွင်တုၵ်ႉၶၼႆႉ သမ်ႉပဵၼ်သင် တူဝ်သမုတယသၸ်ႉၸၼၼ်ႉ။ တူဝ်သမုတယသၸ်ႉၸၼႆႉ ၵွပ်ႈပိူဝ်ႈႁဝ်းမီးတၢင်းႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢတ်ႉတ ယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢၼ်ၼႆႉပဵၼ်ႁဵတ်ႇမၼ်း ပဵၼ်တူဝ်သမုတယသၸ်ႉၸ။ ႁဝ်းၵေႃႈသမ်ႉတေလႆႈဢဝ်မၵ်ႉၵသၸ်ႉၸၼၼ်ႉ ၵွၵ်းဢွၵ်ႇ။ မၵ်ႉၵသၸ်ႉၸၼၼ်ႉ ပဵၼ်သင်ၼႆ ပဵၼ်ႁဵတ်ႇသုၶ ႁွင်ႉဝႃႈ မၵ်ႉၵသၸ်ႉၸ ပဵၼ်ဢၼတ်ႉတ။ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတ။ ပေႃးၸႂ်ႈႁူဝ်ၵဝ် ပေႃးၸႂ်ႈၶႃၵဝ် ပေႃးၸႂ်ႈမိုဝ်းၵဝ် ပေႃးၸႂ်ႈတူဝ်ၵဝ် ပေႃးၸႂ်ႈၸႂ်ၵဝ်ၼႆ ႁွင်ႉဝႃႈ ႁႃႁၼ် ယဝ်ႉၵေႃႈ တတ်းဢတ်ႉတ တတ်းဢတ်ႉတၼၼ်ႉၼႃႇ။ ပေႃးတတ်းဢတ်ႉတယဝ်ႉ ပေႃးဢတ်ႉတၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၵေႃႈၶၢတ်ႇ ဢၼ်ၸဵပ်းၼၼ်ႉၵေႃႈႁၢႆ ဢၼ်ဝေႇတၼႃႇၼၼ်ႉၵေႃႈႁၢႆပႅတ်ႈ။ ပေႃးဝေႇတၼႃႇႁၢႆပႅတ်ႈယဝ်ႉၵေႃႈ ၸႂ်ၼၼ်ႉၵေႃႈတၢႆပႅတ်ႈ။ ပေႃးၸႂ်ၼၼ်ႉတၢႆပႅတ်ႈယဝ်ႉၵေႃႈ မၼ်းၸင်ႇတေၶဝ်ႈပႆတီႈ ၼိရေႃးထသၸ်ႉၸ ႁွင်ႉဝႃႈ မၼ်းၵိူတ်ႇထဝ်ႈပဵၼ်တၢႆ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ဢၼ်ႁဝ်းမႃးၼင်ႈၽႃႇဝၼႃႇယူႇၼႆႉၵေႃႈ ၵွပ်ႈပိူဝ်ႈၸဵပ်းၼႆႉ ၸဵပ်းတီႈမၼ်းပဵၼ်ယူႇမီးယူႇၼၼ်ႉ ၸင်ႇဝႃႈမၼ်းၵေႃႈပဵၼ်ၵၢၼ်ၸဵပ်း။ ယႃႇပေၶႂ်ႈႁႂ်ႈၸဵပ်းမၼ်းႁၢႆ တီႈတႄႉ ဢၼ်ႁူႉၼႆႉ မၼ်းလူဝ်ႇႁၢႆဢွၼ်တၢင်း။ ဢၼ်ႁူႉၸဵပ်းၼၼ်ႉၼႃႇ တူဝ်ႁူႉၸဵပ်းၼၼ်ႉ မၼ်းလူဝ်ႇႁၢႆ။ ပေႃးတူဝ်ႁူႉၸဵပ်းၶၢတ်ႇယဝ်ႉၼႆၵေႃႈ ဢၼ်ၸဵပ်းၼႆႉမၼ်းႁၢႆ။ ပေႃးဢၼ်ၸဵပ်းမၼ်းႁၢႆဢွၵ်ႇမႃး ႁူဝ်ၸႂ်တီႈမၼ်းလဵင်ႉဝႆႉၼႂ်းတူဝ်ႁဝ်း မၢၵ်ႇႁူဝ်ၸႂ်ပုထုၸၼႃႇၼၼ်ႉၼႆႉ မၼ်းတေၶၢတ်ႇတွၵ်ႇပႅတ်ႈဢႃႈ။ ပေႃးဝႃႈမၼ်းၶၢတ်ႇတွၵ်ႇပႅတ်ႈယဝ်ႉၼႆၵေႃႈ မၼ်းၵေႃႈတိုၼ်ႇမႃးၵေႃႈ ပဵၼ်ၶေႃႈမႂ်ႇ။ ၸင်ႇဝႃႈ တၢႆတႄႉ မၼ်းတိုၼ်းတေလႆႈတၢႆမၼ်းမႃးၼႃႇ။ ၵူၺ်းၵႃႈ ၶွၼ်ႈတႄႉမၼ်းတၢႆ ဢတ်ႉတမၼ်းတေတၢႆ။ ၵူၺ်းၵႃႈ ႁဝ်းသမ်ႉထၢင်ႇဝႃႈ ႁဝ်းတေတၢႆ မၼ်းၸႂ်ႈ။ ၶွၼ်ႈၵဝ်ႇတႄႉတေတၢႆ ၶွၼ်ႈမႂ်ႇသမ်ႉတေၵိူတ်ႇၶိုၼ်ႈမႃးတႅၼ်းၵမ်းလဵဝ် မၼ်းလဵတ်းမိုဝ်းၵမ်းလဵဝ်ၵူၺ်း။ မၼ်းၸႂ်ႈဝႃႈတၢႆလႄႈ တၢႆပဵၼ်လိူၼ်ပဵၼ်ပီ။ ပေႃးႁႅတ်ႇတြႃးတၢႆၼႆႉ မၼ်းၶႅမ်ႉယူႇၼႆႉ မၼ်းၸႂ်ႈၸိူင်ႉၼၼ် မၼ်းတၢႆၵမ်းလဵဝ်ၵူၺ်း။ ဢၵျၢင်ႉၵဝ်ႇၶွင်ႁဝ်းၼၼ်ႉ မၼ်းတေတၢႆပႅတ်ႈဢႃႈ။ ပေႃးမၼ်းတၢႆပႅတ်ႈယဝ်ႉ ဢၵျၢင်ႉမႂ်ႇၶွင်ႁဝ်း မၼ်းတေမႃးတႅၼ်းတီႈ မၼ်းတေလႆႈႁူဝ်ၸႂ်ဢရိယၼၼ်ႉ။ ပေႃးႁူဝ်ၸႂ်ပုထုၸၼႃႇတူၵ်းပႆယဝ်ႉၼႆၵေႃႈ ႁူဝ်ၸႂ်ဢရိယၼၼ်ႉ မႃးတႅၼ်းတီႈ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်တုၵ်ႉၶ ထမ်းၸႂ်ႈႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ပေႃးၸႂ်ႈႁူဝ်ၵဝ် ပေႃးၸႂ်ႈၶႃၵဝ် မိုဝ်းၵဝ် ပေႃးၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိုင် ဢၼ်ၵေႃႈလီ ဝူၼ်ႉၸဵၼ်ႇၸႃႇၼၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ ၸဵမ်ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတွၵ်ႇပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢၼ် ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမုၼ်း ႁႂ်ႈလႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁႂ်ႈၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမုၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမုၼ်း ၶေႃဢုတိတ်ႉသၼႃႇဝုၼ်ႇ တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယေႃးမရၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ။ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပႃႇသၢႆး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.